ၼၼ်ႉၼႃႇၼႃႇ။ တၢၼ်ႇၼႆႉ လႆႈမၵ်ႉၽူဝ်ႇၺၢၼ်ႇ တြႃးထူးတြႃးမျၢတ်ႈၵေႃႈ သမ်ႉပေႃးဢဝ်လွႆးၵၢတ်ႇၵႂႃႇ။ ၵုမ်ႇလႆႈသိုပ်ႇၶၢဝ်းသၢမ်ႇသရႃႇလူင် တုၵ်ႉၶယဝ်ႉတုၵ်ႉၶထႅင်ႈယူႇတိၵ်းတိၵ်းၼႆႉ ယွၼ်ႉပိူဝ်ႈသၽေႃးၵႃႇလိၵ ၼိၵ်ႉၸၵ်ႉယူႇယဝ်ႉႁွႆး ဢၼ်ဝႃႈၼၼ်ႉ တမ်းမႃးမၢႆဝႆႉ ၵူႈၽႂ်မၼ်းသေလႃႈ။ ၸဝ်ႈၶိင်းၸဝ်ႈၼၢႆးၶဝ်ဢိူၺ်း ဢၼ်ပဵၼ်ဢၵျူဝ်းၸီးပွႃး ပုၼ်ႈၽွၼ်းႁႃးၸဝ်ႈၵဝ်ႇ ဢၼ်ၸႅတ်ႈဢၼ်မၢၼ်ႇၼႆႉ ၵၢၼ်တၢၼ်ႇတိတ်ႉထိၵ ဢၼ်ယၵ်ႉတူၺ်းၼႂ်းၶၼ်ႇထႃႇ ပဵၼ်လူႉ ပဵၼ်လူႉၼႆႉၸိုင် ၶတ်းၸႂ်ႁဵတ်းၵူႈၽႂ်မၼ်းလႃႈ။ ဢၼ်ဢမ်ႇမီးၵျေးၸူးယႂ်ႇၼမ်သင်လႄႈ ၵၢၼ်ၵႃႇလိၵ မဵဝ်းဢၼ်တေပၼ်တုၵ်ႉၶလူင်ၸႅတ်ႈၸႅတ်ႈၼႆႉ ယွမ်းယွၼ်ႇပႅတ်ႈသေလႃႈ။ ၽႂ်ဢမ်ႇၽႂ်ၵေႃႈ ပေႃးပႆႇလႆႈႁဵတ်းၵၢၼ်တၢၼ်ႇတိတ်ႉထိၵၼႆႉၵွၼ်ႇ ပေႃးၼႆၸိုင် လွင်ႈၵႃႇလိၵ ၵၢၼ်ဢၼ်မိုတ်ႈမၵ်ႉလူၺ်ႈ လေႃးၵီႇဢႃႇယုင်ႇ ၵႃႇမၵုင်ႇၸိူဝ်းၼႆႉ ယုၵ်ႉသိမ်းဝႆႉပဵၼ်ၸူဝ်ႈပဵၼ်ယၢမ်းသေလႄႈ ဢဝ်ၼႃႈၵၢၼ်တၢၼ်ႇတိတ်ႉထိၵၼႆႉ ဝႆႉပဵၼ်လွင်ႈယႂ်ႇၶိုၵ်ႉသေ ဢွမ်လွမ်ႉၽွမ်ႉၵၼ် ၶတ်းၸႂ်ႁဵတ်းၵူႈၽႂ်မၼ်းၵွၼ်ႇၼႃႈ။ ပိၵ်ႉဝႃႈ တိုၵ်ႉၶႂ်ႈမိုတ်ႈမၵ်ႉလွင်ႈၵႃႇလိၵၼၼ်ႉၵေႃႈ ယၢမ်းတေႃႈလဵဝ်ၼႆႉ ၽွမ်ႉၵၼ်ၶတ်းၸႂ် ႁဵတ်းႁႂ်ႈပုၼ်ႈႁႃးၸဝ်ႈၵဝ်ႇ ယဝ်ႉၵၢၼ်သေလီလီငၢမ်းငၢမ်းလႄႈ ၸင်ႇၵွႆႈမိုတ်ႈမၵ်ႉမုၼ်မၼ်းၸွမ်း ၵၢၼ်ၵႃႇလိၵၼၼ်ႉတႄႉ မၼ်းမီးလွင်ႈလူမ်ၸႂ်ၵႂႃႇ လွင်ႈၼိုင်ႈယဝ်ႉၼႆ ႁဝ်းသြႃႇၶႂ်ႈတိုၵ်းသူၼ်းဝႃႈၼႆယူႇယဝ်ႉ။ ၸွမ်းၼင်ႇႁဝ်းသြႃႇတိုၵ်းသူၼ်း ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵႂႃႇၸိူင်ႉၼႆၼႆႉ ၵမ်ႈၽွင်ႈမၢင်ၸိူဝ်း ၶႂ်ႈဝႃႈတေဝႃႈယူႇၵႂႃႇ လုၵ်ႈယိင်းဢွၼ်ႇႁဝ်း လုၵ်ႈၸၢႆးဢွၼ်ႇႁဝ်း တိုၵ်ႉၵေႃႉလဵၵ်ႉယူႇလႄႈ ႁဝ်းပႆႇတမ်းၸႂ်လႆႈၵွၼ်ႇ။ ပေႃးၶဝ်ယႂ်ႇပူၼ်ႉၶီႈပူၼ်ႉယဵဝ်ႈသေ ယွၼ်ႉပိူဝ်ႈၶဝ်ၼၼ်ႉ ႁဝ်းဢမ်ႇလႆႈမႆႈၸႂ်သင် တမ်းၸႂ်လႆႈယဝ်ႉ ပေႃးၼႆတႄႉ ႁဝ်းၵေႃႈ တၢၼ်ႇႁဵတ်းၵၢၼ်တြႃးလႆႈယူႇၵႂႃႇ။ သင်ၽဵင်ႇၼင်ႇယၢမ်းတေႃႈလဵဝ်ၼႆႉတႄႉ ဢၼ်သြႃႇၵမ်ႇမထၢၼ်းၼူးသူၼ်းယူႇၼၼ်ႉ ယႃႇၽူမ်ႈဝႃႈလႃႈ။ တေႃႇၽြႃးလူင်မႃးၼူးသူၼ်းႁဝ်းယူႇၵေႃႈ ႁဝ်းပႆႇၸၢင်ႈႁဵတ်းႁိုဝ်ၵွၼ်ႇသႄႉ တူၺ်းလူး ဢၢႆဢီၶီႈမုၵ်ႈယွႆႉဢွၼ်ႇၸိူဝ်းၼႆႉ သမ်ႉပေႃးၶူၼ်လူင်ၵႂႃႇ။ ၽႂ်ၵေႃႈပႆႇပေႉတူဝ်ပေႉႁၢင်ႈၵွၼ်ႇလႄႈ လွင်ႈဝႃႈႁႂ်ႈႁဵတ်းၵၢၼ်တြႃးၼၼ်ႉ ႁဝ်းပႆႇလၢတ်ႈၶိုၼ်းမၼ်းလႆႈၵွၼ်ႇ ပေႃးဝႃႈၼႆၵေႃႈၵႂႃႇယဝ်ႉ။ ယွၼ်ႉပိူဝ်ႈၶဝ်သေ ဢမ်ႇႁဵတ်းၵၢၼ်တြႃးပုၼ်ႈႁႃးၸဝ်ႈၵဝ်ႇလႆႈၵေႃႈ ႁူႉလူဝ်ႇလႆႈၶၢမ်ႇလွင်ႈၵႃႇလိၵ ၼိၵ်ႉၸၵ်ႉ ႁွတ်ႈတီႈတုၵ်ႉၶၸၢတ်ႈၼႆႉသေ တၢႆၵႂႃႇယဝ်ႉႁေ ပေႃးဝႃႈၵေႃႈ ၵႂႃႇယဝ်ႉ ၵႂႃႇမိူင်းဢပႄႇပုၼ်ႉယဝ်ႉ ၵႂႃႇလွႆးလွႆးၵွၼ်ႇလႃႈ ၼႃႈ။ ၸွႆႈမၼ်းၵၼ်ယဝ်ႉႁိုဝ်။ မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပၼၼ်ႉဝႃႈ ဢၢႆႈပိယၼႆႉ ၸွမ်းၼင်ႇမၼ်းလႆႈၶၢမ်ႇလွင်ႈၵႃႇလိၵ ၼိၵ်ႉၸၵ်ႉမၼ်းသေ သုမ်းတႄႉသုမ်းဝႃႈ ၵွင်လုပ်ႇမၼ်းၵေႃႉလဵဝ်ၵူၺ်း တေလႆႈသုင်ၶိုၼ်ႈ 13 မႅင်ႇလူမ်းလူမ်းယဝ်ႉ။ ၼႆႉ လၢတ်ႈတီႈၽဝဢၼ်မီးလုပ်ႇၼၼ်ႉၵူၺ်း။ ၽဝဢၼ်ဢမ်ႇမီးလုပ်ႇ ၸိူဝ်ႉၼင်ႇ တိုၵ်းလိူၼ်ၶဝ် တၢၵ်ႇတၢၼ်ၶဝ် ပိင်ၶဝ် တႅၵ်ႉၶဝ် ၸိူဝ်းၼၼ်ႉတႄႉ ဢမ်ႇၼပ်ႉပႃးသႄႉ။ ဢၼ်တေလႆႈပဵၼ်တူဝ် ဢမ်ႇမီးလုပ်ႇလႂ်သင်လႂ်ၸိူဝ်းၼၼ်ႉ သမ်ႉမီးၼမ်ၵႃႈႁိုဝ်ၵွၼ်ႇ ဢၼ်ဝႃႈၼၼ်ႉ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ၵွင်လုပ်ႇမၼ်းၵေႃႉလဵဝ်ၵူၺ်း တေလႆႈသုင်ၶိုၼ်ႈ 13 မႅင်ႇယဝ်ႉ ပေႃးဝႃႈၵေႃႈ ၸွင်ႇမၼ်းၵေႇၵေႇၼႄႇ ၸဝ်ႈၶိင်းၸဝ်ႈၼၢႆးၶဝ်ဝႃႈ ၶိုၼ်ႈ 4 ဝၼ်း လူင်း 4 ဝၼ်း တၢင်းသုင်မၼ်းမီးတၢၼ်ႇ လွႆဝူၺ်ႇပုင်ႇလႃႉ တွင်ႇလူင်ၶၼ်ႈၼၼ်ႉယဝ်ႉ ဝႃႈၼႆၵႂႃႇ တူၵ်းၵၢင်ၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ်ၼႆႉ ႁဵတ်းၸိူင်ႉသၢႆပုင်ႇ တၢင်းလၢတ်ႈတႆးၶူးတႆးဝဵင်းဢွၼ်ႇသေ ၵႆႉလၢတ်ႈဢွၵ်ႇသူပ်းၼႅၼ်ႈၼႅၼ်ႈယဝ်ႉ။ သြႃႇသမႃးၶဝ်တႄႉ ဝႆႉၸႂ်ယဵတ်ႇၸႂ်ယၢဝ်းသေ ႁေႃးၼႄယူႇဢေႃႈ။ ၵူၺ်းၼႃႇ ၵဝ်ၶႃႈ သမ်ႉမီးၵၢၼ်ဢွၼ်ႇလွင်ႈၼိုင်ႈ ၶမ်တိၼ်ၶမ်မိုဝ်းဝႆႉလႄႈ မၼ်းၶိုၵ်ႉဝႃႈၶိုၵ်ႉၶႃႈယဝ်ႉ။ ၸႂ်တႄႉၽႅဝ်ယူႇ တူဝ်တႄႉပႆႇႁေႃးလႆႈၵွၼ်ႇလီၶႃႈ ႁေဝႃႈၼႃႇ။ ပေႃးဝႃႈၼႆယူႇၵေႃႈ ၵႂႃႇယဝ်ႉ။ ၼမ်ႉၵိလေႇသႃႇ လုပ်ႇထူမ်ႈထိုင်ပၢႆၶူႈၼင်မၼ်းယူႇလႄႈ ၸင်ႇလၢတ်ႈဢွၵ်ႇသဵင်ၸိူင်ႉၼႆမႃးၵႂႃႇ။ မၼ်းၶႂ်ႈၺႃးလွင်ႈတၢႆႁုၵ်ႉတၢႆႁၢႆႉလူင် ၵူႈၸၢတ်ႈၸၢတ်ႈယူႇလူးၵွၼ်ႇယဝ်ႉၼႆ တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢဝ်လွင်ႈၼိုင်ႈလွင်ႈသွင် မႃးႁဵတ်းတီႈၶိူင်းသေလၢတ်ႈယူႇၼႆႉ ပိူဝ်ႈမၼ်းဢမ်ႇႁူႉလွင်ႈၼမ်ႉမိူၵ်ႈမႂ်ႈမၼ်း လုပ်ႇထူမ်ႈထိုင်ပၢႆၶူႈၼင်မၼ်း ယိုင်ႈသေယူႇလႄႈ ပိူဝ်ႈၶႂ်ႈတၢႆၸႄႈၼမ်ႉမိူၵ်ႈမႂ်ႈမၼ်းယူႇ ၵူႈၸၢတ်ႈၸၢတ်ႈလႄႈ ၸင်ႇလၢတ်ႈဢဝ်လွင်ႈၼိုင်ႈလွင်ႈသွင် ႁဵတ်းတီႈၶိူင်းယူႇၸိူင်ႉၼၼ်ၵႂႃႇ။ လွင်ႈၸိူင်ႉၼႆၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸၢမ်းၶႆႈၸႂ်ဝူၼ်ႉတူၺ်း ၼၵ်းၼၵ်းလိုၵ်ႉလိုၵ်ႉသေလူး။ ၼႆႉမၼ်းပဵၼ်တႃႇမႆႇၺႃႉ လွင်ႈဢွၼ်ႇဢဵၼ်ဢွၼ်ႇၸိုဝ်ႈသႄႉ၊ မၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈၵႂႃႇ။ တၢႆၼဝ်ႈသေၵိုတ်းလုပ်ႇဝႆႉ တၢႆၼဝ်ႈသေၵိုတ်းလုပ်ႇဝႆႉ ၵွင်လုပ်ႇလူင်ႁႃးၶိင်းၵူၼ်းၼိုင်ႈၵေႃႉၵေႃႉၼႆႉ ပေႃးတၢၼ်ႇလွႆလူင် ၶၢဝ်းတၢင်း 4 ဝၼ်းၶိုၼ်ႈ 4 ဝၼ်းလူင်းၼၼ်ႉယဝ်ႉ ပေႃးဝႃႈၼႆၵေႃႈ လွင်ႈတေလႆႈသႃႇလၢႆးတုၵ်ႉၶၶၼ်ႇထႃႇလူင်ၼႆႉ မိူဝ်ႈလႂ်ၵေႃႈ တိုၼ်းဢမ်ႇႁၼ်ၽၢႆႇႁၼ်လၢႆႇမၼ်းလႆႈသေပွၵ်ႈၵူၺ်းၼႃႇ။ တူၵ်းၵၢင်ၸႂ်ႁိုဝ်။ မုၼ်ၶမ်းၽြႃးပဵၼ်ၸဝ်ႈၵတ်ႉသပၼၼ်ႉ ပေႃးဝႃႈပေႇယႃႉၼႆႉ ထွမ်ႇတြႃး ႁွတ်ႈထိုင်ပၢႆၵႂႃႇတႄႉ မၼ်းတေၸွတ်ႇ ဢမ်ႇမၢၼ်ႇဢမ်ႇႁၢင်ႉယဝ်ႉဝႃႈၵေႃႈ မၼ်းၸဝ်ႈႁူႉၸၵ်းယူႇ။ တွၼ်ႈၼႆၵေႃႈ တြႃးႁေႃးပႆႇတၼ်းသုတ်းလႄႈ မၼ်းၽုၺ်ႇလုၵ်ႉမိူဝ်းႁိူၼ်းၵႂႃႇယဝ်ႉ။ ၵွပ်ႈၼႆ ၽြႃးဝႃႈ ဢေႃႈ ဢၢႆႈပေႇယႃႉၼႆႉ သုမ်းလူင်သုမ်းလၢင် သုမ်းတႄႉသုမ်းဝႃႈယဝ်ႉႁွႆး ဝႃႈၼၼ် ႁေႃးပူင်ယူႇယဝ်ႉ။ ၼႂ်းဝွင်ႈၵၢင်ၽြႃးသွင်သူၼႆႉ မၼ်းတေလႆႈထူပ်းၺႃး ၽေးလူႉၽေးတၢႆလူင် ၵူႈလၢႆးလၢႆးၵွၼ်ႇယဝ်ႉ။ ၼႂ်းဝွင်ႈၵၢင်ၽြႃးသွင်သူၼႆႉ ပုမ်ႇၵွင်လုပ်ႇလူင်မၼ်း တေသုင်ၶိုၼ်ႈ သူတ်ႇၶိုၼ်ႈ 13 မႅင်ႇၵွၼ်ႇယဝ်ႉဢႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းၼႆႉၵေႃႈ ၸႃႉတႄႇဢဝ်ၶၢဝ်းယၢမ်းၼႆႉၵႂႃႇ သင်သမ်ႉဢမ်ႇၶတ်းၸႂ်ႁဵတ်းၵၢၼ်တြႃးၼႆႉ ပေႃးၼႆၸိုင် ပုမ်ႇၵွင်လုပ်ႇလူင်ႁႃးၸဝ်ႈၵဝ်ႇၼႆႉ မီးလွင်ႈတေယႂ်ႇၼမ်တွၼ်းသေ ဢၢႆႈပေႇယႃႉၼၼ်ႉၵွၼ်ႇယဝ်ႉ။ ပေႇယႃႉၼၼ်ႉတႄႉ မၼ်းယင်းမီးမၵ်းမၢႆမၼ်းယူႇ။ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ မၵ်းမၢႆဢီႈသင်ၵေႃႈဢမ်ႇမီး ဢၼ်ဝႃႈၼၼ်ႉ ဝႆႉသတိၵၼ်ၼႃႇ လႄႈႁိုဝ် လွင်ႈသိုဝ်ႉၼႆႉ ဢယေးယႂ်ႇဢိူဝ်ႈ၊ လွင်ႈၶၢႆၼႆႉ ဢယေးယႂ်ႇဢိူဝ်ႈ၊ လွင်ႈႁႃငိုၼ်းႁႃၶမ်းၼႆႉ ဢယေးယႂ်ႇဢိူဝ်ႈ ဝႃႈၼႆယူႇမႅၵ်ႈမႅၵ်ႈ။ ၵုမ်ႇဢဝ်လွင်ႈၸိူဝ်းၼႆႉ ၶတ်းၶၢမ်ႇၵိုင်ႉငိုၵ်းယူႇ။ လွင်ႈဢၼ်ၽိုၵ်းၽႄၺၢၼ်ႇ ဢၼ်ၶဝ်ႈၸိုဝ်ႈဝႃႈ ၼႃႈၵၢၼ်ဝိပသ်သၼႃႇၼႆႉ ဝၼ်းလႂ်ၵေႃႈဝၼ်းသေလၢႆ လိူၼ်လႂ်ၵေႃႈလိူၼ်သေလၢႆ ၵုမ်ႇဢဝ်ပူၼ်ႉလိူၼ်ပူၼ်ႉဝၼ်းယူႇ ဢမ်ႇတၼ်းႁဵတ်းမႅၼ်ႈမၼ်းယဝ်ႉ ပေႃးမီးၼႆၸိုင် ၽူႈတေလႆႈထူပ်းၺႃး ပူပ်ႉၸႃႉလွင်ႈတုၵ်ႉၶလူင်ၼၼ်ႉ ယႂ်ႇယႂ်ႇၼမ်ၼမ်ယူႇယဝ်ႉ။ ဢၼ်ဝႃႈၼၼ်ႉ တွင်းႁႂ်ႈၵူႈၵေႃႉမၼ်းသေလႃႈ။ သင်ဢမ်ႇလႆႈႁဵတ်းမႅၼ်ႈၵၢၼ်ဝိပသ်သၼႃႇတြႃးၼႆႉ ပေႃးၼႆၸိုင် ၼႂ်းသမ်ႇသရႃႇလူင်ၼႆႉ ဢၼ်တေလႆႈထူပ်းၺႃးၽေး ၵူႈသမ်ႇၵူႈပိူင်သေ ယဵၼ်းပဵၼ်ၼမ်ႉတႃၶီ ၼမ်ႉတႃၶူမ် ၼမ်ႉတႃမႆႈ ၼမ်ႉတႃႁႆႈ ဢိုတ်းယွႆႉပဵၼ်လိၼ် ပဵၼ်လိၼ်တူၵ်းမႃးၼၼ်ႉၸိုင် ယင်းတေၼမ်တွၼ်းသေ ၼမ်ႉသမုတ်ႉတရႃႇလူင်သီႇမႄႈၼၼ်ႉ လူၵွၼ်ႇယဝ်ႉဝႃႈ။ ၼမ်ႉတႃႁႃးၶိင်းၵူၼ်းၼိုင်ႈၵေႃႉ ၼိုင်ႈၵေႃႉ ဝၢႆႇပၼ်ႇသမ်ႇသရႃႇၵႂႃႇၼၼ်ႉ ၼမ်ႉသမုတ်ႉတရႃႇလူင်သီႇမႄႈ ၶွၼ်ႈလုမ်းၵၼ် မီးၼမ်ထၢၼ်ႇၼၼ်ႉၵေႃႈ ယင်းပႆႇၼမ်တၢၼ်ႇၼင်ႇ ၼမ်ႉတႃႁႃးၸဝ်ႈၵဝ်ႇၵွၼ်ႇၼႃႇ ဢၼ်ဝႃႈၼၼ်ႉ ဢမ်ႇလူဝ်ႇမီးတၢၼ်ႇတယႃႇ ယူးယိူင်းၸႂ်ဢီႈသင်ယဝ်ႉၼႆ တွင်းဝႆႉ။ ၸူဝ်းမႅၼ်ႈၵၼ်ယဝ်ႉႁိုဝ်။ ၼမ်ႉမႁႃႇသမုတ်ႉတရႃႇလူင်သီႇမႄႈ ၶွၼ်ႈလုမ်းၵၼ် ၼမ်ထၢၼ်ႇၼၼ်ႉယဝ်ႉဝႃႈၵေႃႈ ယင်းသုမ်းၼမ်ႉတႃၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တေလႆႈတူၵ်းၵႂႃႇမိူဝ်းၼႃႈၼၼ်ႉၵွၼ်ႇယဝ်ႉ ဢၼ်ဝႃႈၼႆႉ ယွၼ်ႉပိူဝ်ႈဢီႈသင်။ ပေႃးထတ်းထိုင်တူၺ်းတႄႉၵေႃႈ ၼႆႉ ယွၼ်ႉပိူဝ်ႈ ၵႃႇလိၵၼႆႉ ၼိၵ်ႉၸၵ်ႉယူႇယဝ်ႉၼႆ တွင်းဝႆႉသေလႃႈ။ လႅင်းၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ လၵ်ႉတႄႉလၵ်ႉယူႇ ၵူၺ်းၵႃႈ သမ်ႉပဵၼ်လၵ်ႉဢမ်ႇလူင်ႉၼၼ်ႉ ၵမ်ႈၼမ်ယဝ်ႉ။ ပေႃးတေလၢတ်ႈၶိူဝ်းလႅတ်းၵေႃႈ ပဵၼ်ၵူၼ်းလႅတ်းယူႇလွၼ်ႉလွၼ်ႉယဝ်ႉ။ ၵူၺ်းၵႃႈ တေဝႃႈပဵၼ်ၵူၼ်းလႅတ်းတႄႉတႄႉၵေႃႈ ပေႃးပႆတၢင်း သမ်ႉယင်းယဵပ်ႇၺႃးၶီယူႇ။ ပေႃးပဵၼ်ၼႆ လူဝ်ႇဝႃႈ ၵူၼ်းမိူၵ်ႈမႂ်ႈလွၼ်ႉလွၼ်ႉၵူၺ်းယဝ်ႉယူႇၼႃႇ။ ပိူဝ်ႈမီးၵၢၼ်ဢွၼ်ႇလွင်ႈၼိုင်ႈ တိုၵ်ႉၶမ်တိၼ်ၶမ်မိုဝ်းဝႆႉယူႇလႄႈ ပႆႇၸၢင်ႈႁဵတ်းႁိုဝ်ၵွၼ်ႇ ပေႃးဝႃႈၼႆၵေႃႈ ၶိုင်လၢႆးမၼ်းထႃႈဝႆႉလႃႈ။ ႁူႉတေလႆႈပဵၼ်ၼင်ႇဝႃႈမႃးၼၼ်ႉ ဢမ်ႇႁၢင်ႉယဝ်ႉ။ သႂ်ႇလူး လွင်ႈၵႃႇလိၵၼိၵ်ႉၸၵ်ႉယူႇၼႆႉ မၼ်းႁၢင်ႈႁၢႆႉၵႃႈႁိုဝ် ဢၼ်ဝႃႈၼၼ်ႉ သမ်ႉပေႃးဢမ်ႇမီးတီႈလၢတ်ႈသင်ယဝ်ႉၼႃႇ။ ပွတ်းလုပ်ႇလွၼ်ႉလွၼ်ႉ ၽျၢၼ်းမျႃႉၸေး မီး 13 မႅင်ႇ။ ၼမ်ႉတႃဢၼ်တေလႆႈတူၵ်းၼၼ်ႉၵေႃႈ ၼမ်တၢၼ်ႇၼင်ႇ ၼမ်ႉသမုတ်ႉတရႃႇလူင်သီႇမႄႈ ဢမ်ႇၵႃးပဵၼ်ဢမ်ႇၵႃးၵွၼ်ႇၼႃႇ။ ပေႃးဝႃႈၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ပေႃးၵုမ်ႇဢဝ်လွင်ႈပႆႇၸၢင်ႈႁဵတ်းႁိုဝ်ဢၼ်ၼၼ်ႉ မႃးႁဵတ်းတီႈၶိူင်းသေ ၶိူင်းယူႇၵေႃႈ ၶိူင်းၼမ်ယူႇၵေႃႈ တေႁၢင်ႈႁၢႆႉယူႇယဝ်ႉၼႃႇ။ ပေႃးတေႁဵတ်းၵၢၼ်တြႃး သမ်ႉဝႃႈပႆႇတၼ်း၊ ပေႃးတေႁႃၸီးပွႃးတႄႉ သမ်ႉလၼ်ႇၵၼ်သုတ်း။ မႂ်းႁႃၸီးပွႃးဢီႈသင်လႃႇဢေႈ။ ပေႃးမီးၵေႃႉထၢမ်ၵေႃႈ လၢတ်ႈသိုဝ်ႈသိုဝ်ႈသေလႃႈ။ ဢေႃႈ ၵဝ်ၶႃႈႁႃၸီးပွႃး ပွတ်းလုပ်ႇၽႄၼမ်လႄႈ ၼမ်ႉတႃယိုင်ႈၼမ်ၶႃႈဢေႃႈၼႆ လၢတ်ႈမၼ်ႈမၼ်ႈသေလႃႈ ၸႂ်ႈႁိုဝ်။ မီးလွင်ႈတေလႆႈထူပ်းၺႃးတုၵ်ႉၶလူင် ယႂ်ႇယႂ်ႇၼမ်ၼမ်ယူႇၵူၺ်းယဝ်ႉဝႃႈ။ တြႃးတႄႉ ႁဝ်းၸိူၵ်ႈဝႃႈၸိူၵ်ႈယဝ်ႉ၊ ယုမ်ႇၵေႃႈ ႁဝ်းယုမ်ႇယမ်တႄႉတႄႉ၊ ၵူၺ်းၼႃႇ ႁဝ်းမီးဢၼ်ပႆႇယၢၼ်ယႃႇလႆႈဢွၼ်ႇ တိုၵ်ႉၶတ်းၶၢမ်ႇဝႆႉယူႇၵွၼ်ႇလႄႈ။ ၵွပ်ႈၼႆ မိူဝ်ႈလဵဝ်ၼႆႉတႄႉ ႁဝ်းပႆႇၸၢင်ႈႁဵတ်းႁိုဝ်ၵွၼ်ႇ၊ ပဵၼ်ၼႆဝႆႉယဝ်ႉ ဝႃႈၼႆလႄႈ။ ဢိၵ်ႇသမ်ႉ ၵူၼ်းယူႇႁိမ်းၸမ်မၼ်းၸိူဝ်းၼၼ်ႉၵေႃႈ သမ်ႉဝႃႈ ဢိူဝ်ႈ ၸိုဝ်ႈၵႂႃႇ၊ ၵူၼ်းႁဝ်းၼႆႉ ၽႂ်ဢမ်ႇၽႂ်ၵေႃႈ ပဵၼ်ၼႆလွၼ်ႉလွၼ်ႉယဝ်ႉ။ ၵိတ်ႉၸႃႉဢွၼ်ႇ ၵိတ်ႉၸႃႉလူင် ဢမ်ႇလွင်ႈၼိုင်ႈၵေႃႈလွင်ႈၼိုင်ႈ မီးၼမ်သုတ်း။ လွင်ႈဝႃႈတေႁဵတ်းၵၢၼ်တြႃးၼၼ်ႉ ႁဝ်းပႆႇလၢတ်ႈၶိူဝ်းမၼ်းလႆႈၵွၼ်ႇ မႂ်းၶႂ်ႈႁူႉဢိူဝ်ႈ ဝႃႈၼႆလႄႈ သမ်ႉယင်းထွၵ်ႈၶၢမ်ႇပၼ်ႁႅင်းၸွမ်းမၼ်းသေၵွၼ်ႇ ၸႂ်ႈႁိုဝ်။ ဢိူဝ်ႈ ဢိူဝ်ႈ ယွင်ႈတေႃႇယွင်ႈ မွတ်ႇတေႃႇမွတ်ႇ ၵွတ်ႇၶေႃးၵၼ်တူၵ်းၵူၺ်း ဢၼ်ဝႃႈၼၼ်ႉ မၼ်းလႅပ်ႈႁၢင်ႈၵၼ်လီၼႅၼ်ႈယဝ်ႉ။ ဢိူဝ်ႈ သဵင်လၢတ်ႈၸႃႉၼႆႉ သဵင်လၢတ်ႈၸႃႉၼႆႉ ပိူဝ်ႈၶႂ်ႈႁႂ်ႈပေႃးလုပ်ႇၽႄၼမ်တၢၼ်ႇလွႆလူင်၊ ပိူဝ်ႈၶႂ်ႈႁႂ်ႈၼမ်ႉတႃယိုင်ႈၼမ်တွၼ်းသေ ၼမ်ႉသမုတ်ႉတြႃႇလူင်သီႇမႄႈ၊ ပိူဝ်ႈၶႂ်ႈၶၢမ်ႇတုၵ်ႉၶလူင်လူင်ၼၼ်ႉၼၼ်ႉ ၶႂ်ႈၺႃးၽေးလူင်လူင်ၼၼ်ႉၼၼ်ႉလႄႈ ၸင်ႇလၢတ်ႈဢွၵ်ႇသဵင်ၸိူဝ်းၼႆႉမႃးယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ သႂ်ႇ ပေႃးၵေႃႉၼိုင်ႈလၢတ်ႈဝႃႈ ၵူၼ်းတႄႇၼႃႈႁေႃၼႃႈႁိူၼ်းၸိူဝ်းၼင်ႇႁဝ်းၼႆႉ လွင်ႈပီႈလွင်ႈၼွင်ႉ လွင်ႈပိူၼ်ႈလွင်ႈႁဝ်း လွင်ႈၼႃႈမၢၼ်ႈၵၢၼ်သူၼ်ၼႂ်သင်ၼႂ်ၸိူဝ်းၼႆႉ မၼ်းမီးၼမ်ၼႅၼ်ႈ ႁႃမိူဝ်ႈတူဝ်တၼ်းယူႇၵေႃႈ သမ်ႉပေႃးဢမ်ႇမီးသေပွၵ်ႈယဝ်ႉလႄႈ ႁဝ်းၼႆႉၽၢႆႇတြႃးၵေႃႈ ပႆႇၵႂႃႇႁွတ်ႈလႆႈၵွၼ်ႇ တိုၵ်ႉပဵၼ်ၼႆဝႆႉယူႇယဝ်ႉ ဝႃႈၼႆလႄႈ ပေႃးဢဝ်လူမ်းဝၢၼ်ဢွၵ်ႇၶၼ်းၼႂ်း ဢၼ်ႁဵတ်းၼႆလၢတ်ႈဢွၵ်ႇသူပ်းၵႂႃႇၵေႃႈ ၵေႃႉဢၼ်ၼင်ႈထွမ်ႇယူႇၼၼ်ႉ သမ်ႉဝႃႈ ၸိုဝ်ႈဢိူဝ်ႈ ၵူၼ်းႁဝ်းၼႆႉ ၽႂ်ဢမ်ႇၽႂ်ၵေႃႈ ပဵၼ်ၼႆလွၼ်ႉလွၼ်ႉယဝ်ႉ ႁေဝႃႈ သမ်ႉႁဵတ်းၼၼ် ထွၵ်ႈၶၢမ်ႇၸွမ်းယူႇယဝ်ႉ ပေႃးဝႃႈၵေႃႈ ၵႂၢမ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လၢတ်ႈတေႃႇၵၼ်ယူႇၼႆႉ ၵိူဝ်းထၢင်ႇပဵၼ်ၵႂၢမ်းယဵၼ်ၵႂၢမ်းငႄႈဢွၼ်ႇႁႃႉ။ ၼႆႉမၼ်းပဵၼ်ပုၼ်ႈႁဵတ်းႁႃဢဝ်ၵႃႇလိၵႃႉၼႆႉၸၢၵ်ႈ ႁဵတ်းႁႃဢဝ်လွင်ႈတုၵ်ႉယၢၵ်ႈထိုင်တူဝ်လူင်ၸႅတ်ႈၸႅတ်ႈယဝ်ႉလႄႈ မၼ်းႁၢင်ႈႁၢႆႉႁဵတ်းတႄႉႁဵတ်းဝႃႈယူႇၵႂႃႇၼႃႇ။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ်ဢိူဝ်ႈ၊ ၵႃႇလိၵႃႉၼႆႉ မၼ်းပဵၼ်မဵဝ်းဢၼ်ႁႄႉတပ်ႉလပ်ႉဢိုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇဢိူဝ်ႈ။ ႁႂ်ႈလႆႈတုၵ်ႉၶမိူဝ်ႈလဵဝ်ၵေႃႈ မၼ်းၼိၵ်ႉၸၢၵ်ႈ၊ ႁႂ်ႈလႆႈၵႂႃႇႁွတ်ႈမိူင်းဢပႄႇၵေႃႈ မၼ်းဢဝ်သူင်။ သႂ်ႇလူး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်၊ ယွၼ်ႉပိူဝ်ႈၵႃႇလိၵႃႉ လွင်ႈၵိတ်ႉၸႃႉၵၢၼ် ဢၼ်သုၵ်ႉယုင်ႈဢွၼ်ႇၼႆႉသေ ဢၼ်သမ်ႉတေလႆႈၶၢမ်ႇတုၵ်ႉၶလူင် ထိုင်ႁၢင်ႈထိုင်တူဝ်ၶပ်ႉၶၢဝ်းၵႂႃႇၼၼ်ႉ မၼ်းဢမ်ႇၼိူင်းတႅၵ်ႈၵၼ်လႆႈလၢႆလၢႆယဝ်ႉ။ လွင်ႈမိုတ်ႈမၵ်ႉၵႃႇလိၵႃႉ ၵိတ်ႉၸႃႉၵႃႇမၵုင်ႇၼႆႉၵေႃႈ ဢမ်ႇဢိမ်ႇဢမ်ႇပေႃးလႆႈသေပွၵ်ႈ။ လွင်ႈတေလႆႈၶၢမ်ႇတုၵ်ႉၶၵူႈလၢႆးလၢႆးၼၼ်ႉၵေႃႈ ဢမ်ႇယဝ်ႉဢမ်ႇဝၢႆးလႆႈသေပွၵ်ႈ။ ၽဝပွင်းဢသင်ႇၶေႇဢၼၼ်ႇတ ၼပ်ႉဢၢၼ်ႇတွၵ်ႇဢဝ်ပေႃးဢမ်ႇလႆႈၼၼ်ႉ တေလႆႈၶၢမ်ႇယူႇယဝ်ႉ ပေႃးဝႃႈၼႆၵေႃႈ မၼ်းဢမ်ႇမီးသင်တႅၵ်ႈလႆႈယဝ်ႉၼႃႇ။ တူၵ်းၵၢင်ၸႂ်ႁိုဝ်။ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်မႃးၼင်ႈထွမ်ႇတြႃးယူႇမိူဝ်ႈလဵဝ်ၼႆႉၸိုင် ၼွၵ်ႈသေဝိပသ်သၼႃႇ ဢၵျၢင်ႉၼႃႈၵၢၼ်တၢၼ်ႇတိတ်ႉထိၵၼႆႉသေ ဢၼ်တေပဵၼ်လွင်ႈၵုမ်းၸွႆႈဢဝ်ႁႃးဢွၵ်ႇလွတ်ႈၵႂႃႇၼႆႉ မၼ်းဢမ်ႇမီးသင်ထႅင်ႈယဝ်ႉ။ ဢၼ်ပဵၼ်တီႈၵိူဝ်းလီ တၢင်ႇလွင်ႈတၢင်ႇလၢႆးၼၼ်ႉ မၼ်းဢမ်ႇမီးလၢႆးလႂ်ထႅင်ႈယဝ်ႉ။ ၵွင်ပုမ်ႇပွတ်းလုပ်ႇလူင် တၢင်းသုင်မီးထူၼ်ႈ 13 မႅင်ႇ ၸတုယၢၼ်း သုင်ၶိုၼ်ႈသူတ်ႇၶိုၼ်ႈၵႂႃႇၼၼ်ႉ တေလႆႈထူပ်းယဝ်ႉ။ ဢိူဝ်ႈၼႆႉ ဢဝ်ၽဝဢၼ်မီးလုပ်ႇၼၼ်ႉလၢတ်ႈယူႇၵႂႃႇ။ ၽဝဢၼ်ဢမ်ႇမီးလုပ်ႇလႄႈ ၸိူင်ႉၼင်ႇတိုၵ်းလိူၼ်ၶဝ် တၵ်ႉတၢၼ်ၶဝ် ၸႃႉၵႂႃႇၸိူဝ်းၼၼ်ႉလႄႈၵေႃႈ တေလႆႈပဵၼ်မႅၼ်ႈယူႇၼမ်ၼမ်ယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ ၸႅင်ႈတီႈယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ဢၼ်တေႁႄႉတပ်ႉလပ်ႉဢိုတ်းပႅတ်ႈ တၢင်းမၵ်ႉတၢင်းၽူဝ်ႇလႄႈ ၵႃႇလိၵႃႉၼႆႉ ၵိူဝ်းထၢင်ႇမၼ်းပဵၼ်လွင်ႈတႃႇမႄႈၺႃႉဢွၼ်ႇသေ ဢဝ်ႁဵတ်းတၢင်းဢုပ်ႇတၢင်းလၢတ်ႈတေႃႇၵၼ်ဝႆႉယူႇယဝ်ႉ။ လွင်ႈၼႃႈမၢၼ်ႈၵၢၼ်သူၼ် လွင်ႈပီႈလွင်ႈၼွင်ႉ လွင်ႈပိူၼ်ႈလွင်ႈႁဝ်းၸႃႉၵႂႃႇ လွင်ႈၵိတ်ႉၸႃႉၵူႈသမ်ႇၵူႈပိူင်ၸိူဝ်းၼႆႉ ငႅၵ်ႈၼႃႇပႅတ်ႈမၼ်းသေလႃႈ။ ယွၼ်ႉပိူဝ်ႈႁဝ်းဢမ်ႇပႃးၸႂ် မုင်ႉလူၺ်ႈလွင်ႈၸိူဝ်းၼႆႉၸိုင် ၼွၵ်ႈသေပိူၼ်ႈႁမ်ႉၸင်းႁဝ်းၼၼ်ႉ တၢင်ႇလၢႆး ဢမ်ႇမီးဢပျတ်ႈဢီႈသင်သႄႉ။ ၽႂ်ၶႂ်ႈၸင်းၵေႃႈၸင်း ဢမ်ႇၶႂ်ႈၸင်းၵေႃႈယူႇ။ မၼ်းဢမ်ႇပဵၼ်လွင်ႈယႂ်ႇၶိုၵ်ႉဢီႈသင်ၵူၺ်း။ တွၼ်ႈတႃႇႁႂ်ႈႁႃးလႆႈတြႃးထူးတူၵ်းတီႈၼႆႉ ၸင်ႇပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ။ ႁဵတ်းႁႂ်ႈမၼ်းတူၵ်းတီႈတႅၼ်းၼႅတ်ႈသေၵွၼ်ႇလႃႈ ၼႆ ႁဝ်းသြႃႇတိုၵ်းသူၼ်းယူႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဝ်းႁႃးၸိူဝ်းၼႆႉ တင်းၽြႃးၵူႈသူသူ သမ်ႉပေႃးလႆႈလွႆးလွတ်ႈၵၼ်မႃးသေလႄႈ ဢၢၼ်ႇၸၢတ်ႈၶပ်ႉၶၢဝ်းသမ်ႇသရႃႇလူင်မႃး ႁၢၼ်ႉတေႃႇမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၵႃႇလိၵၼိၵ်ႉၸၵ်ႉယူႇယဝ်ႉၼႆ တွင်းဝႆႉလႃႈ။ ၵုမ်ႇလႆႈၵိူတ်ႇတၢႆ ၵိူတ်ႇတၢႆသေ ၵူမ်ၽုၼ်ႇလိၼ်မိူင်းၼႃၶိုၼ်ႈမႃးတိၵ်းတိၵ်း ၸိူင်ႉၼႆၼႆႉ ပဵၼ်တၢမ်ႇမိုဝ်းမၼ်း ၵႃႇလိၵၼိၵ်ႉၸၵ်ႉမႃးလွၼ်ႉလွၼ်ႉယဝ်ႉ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ၊ ၵူၼ်းဢမ်ႇႁူႉ မိူၵ်ႈႁၢင်ႈႁၢႆႉထူၼ်ႈၼႅၼ်ႈၼႆႉ ၵုမ်ႇသၢႆႇပုင်ႇသဵင်တၢၼ်ႈသဵင်လၢတ်ႈ တႆးၶူးတႆးဝဵင်းဢွၼ်ႇသေ ဢဝ်ၵိင်ႇလူင်းလိင်ႇဝႃႈတိၵ်းတိၵ်းၼၼ်ႉ ၵူဝ်လႆႈပဵၼ်ၼၼ် ထုၵ်ႇလီမီးသတိၸပ်းၸပ်းယူႇ ၵူႈၽႂ်မၼ်းယဝ်ႉ။ တူၺ်းမႅၼ်ႈယဝ်ႉႁိုဝ်။ ၽၢႆႇၵၢၼ်တြႃးၼႆႉ ႁဝ်းဢွၵ်ႇၸႂ်ၶႂ်ႈႁဵတ်းယူႇ။ သၼ်ႇတႃႉဢၼ်ၶႂ်ႈၶဝ်ႈႁဵတ်းၵၢၼ်မၼ်းၵေႃႈ ႁဝ်းမီးတႄႉမီးဝႃႈယူႇ။ လွင်ႈဝႃႈသမ်ႇသရႃႇလူင် တေသိုပ်ႇယၢဝ်းၶပ်ႉၶၢဝ်းၵႂႃႇတိၵ်းတိၵ်းၼၼ်ႉၵေႃႈ ႁဝ်းငိၼ်းၵူဝ်တႄႉၵူဝ်ဝႃႈယူႇၵႂႃႇ။ ၵူၺ်းၼႃႇ သမ်ႉမီးၵိတ်ႉၸႃႉၵၢၼ်ဢွၼ်ႇလွင်ႈၼိုင်ႈ တိုၵ်ႉၶမ်တိၼ်ၶမ်မိုဝ်းဝႆႉၵွၼ်ႇလႄႈ ၽၢႆႇတေၶတ်းၸႂ်ႁဵတ်းၵၢၼ်တြႃးၼၼ်ႉ ႁဝ်းပႆႇပဵၼ်လႆႈၵွၼ်ႇ ႁေဝႃႈ။ ဢၼ်လၢတ်ႈယူႇၸိူင်ႉၼႆၼႆႉ ယႃႇပေထၢင်ႇမၼ်းယူဝ်းယူဝ်းလႃႈ။ မၼ်းလူဝ်ႇသူၼ်းဢဝ်ပွတ်းလူမ်မၼ်း ႁႂ်ႈသုင်သုတ်းၶိုၼ်ႈ 13 မႅင်ႇသေၵမ်းလႃႈ ဝႃႈၼႆၵႂႃႇ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႂ်းပႃႇၼႃႇတပႃႇလိတေႃႇၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးတမ်းဝႆႉတႄႉတႄႉၼႄႉၼႄႉယူႇယဝ်ႉ။ ပေႃးလႆႈထွမ်ႇလႆႈငိၼ်း တုင်ႇၺတႃႉတြႃးလီလီၵေႃႈ လွင်ႈတေလႆႈမၵ်ႉၽူဝ်ႇၺၢၼ်ႇၼၼ်ႉ ဢေႇၵၼ်ႇဢမ်ႇႁၢင်ႉယဝ်ႉ ဝႃႈၼႆၵႂႃႇ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ ပိူဝ်ႈလႆႈထွမ်ႇလႆႈငိၼ်း တုင်ႇၺတႃႉတြႃး လွၼ်ႉလွၼ်ႉယူႇလႄႈ လွင်ႈတေလႆႈမၵ်ႉၽူဝ်ႇၺၢၼ်ႇၼၼ်ႉ ဢေႇၵၼ်ႇဢမ်ႇႁၢင်ႉ ပဵၼ်ဝႆႉယူႇယဝ်ႉ။ ၵွပ်ႈၼႆ ယႃႇပေႁႂ်ႈလႆႈၶၢမ်ႇလွင်ႈၵႃႇလိၵၼိၵ်ႉၸၵ်ႉႁဝ်းယူႇလႃႈ။ ယႃႇႁဵတ်းႁႂ်ႈလႆႈၶၢမ်ႇတႂ်ႈမိုဝ်းၵႃႇလိၵၼိၵ်ႉၸၵ်ႉႁဝ်းယူႇလႃႈ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိယူႇယဝ်ႉ။ ဢၵျၢင်ႉၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ ၵုမ်ႇလၢတ်ႈႁိူဝ်းလုၵ်ႈယိင်းႁဝ်းပဵၼ်ၼႆ လုၵ်ႈၸၢႆးႁဝ်းပဵၼ်ၼၼ်ဝႃႈလႄႈ ၵုမ်ႇဢဝ်ၽၢႆႇဢဝ်ၽၼ်သေ လၢတ်ႈတေႃႇၵၼ်ယူႇ။ လွင်ႈပီႈလွင်ႈၼွင်ႉႁဝ်းပဵၼ်ၼႆ လွင်ႈၼႂ်းပွၵ်ႉၼႂ်းၽၢႆႇႁဝ်းပဵၼ်ၼၼ်ဝႃႈၼႆလႄႈ ၵုမ်ႇဢဝ်ႁဵတ်းၶွၼ်ႇႁဵတ်းၶၼ်သေ လၢတ်ႈတေႃႇၵၼ်ယူႇၼႆႉ မၼ်းၼႃႇၸႂ်ႁဵတ်းတႄႉႁဵတ်းဝႃႈယူႇၵႂႃႇ။ ပေႃးသြႃႇသမႃးမီးၵရုၼႃႇသေလႄႈ လၢတ်ႈၼႄၵႂႃႇယဝ်ႉ ပေႃးဝႃႈၵေႃႈ ဢၼ်ၼင်ႇသြႃႇႁဝ်းၶဝ်လၢတ်ႈၼႄယူႇၼႆႉတႄႉၸိုင် မၼ်းလီယူႇတီႈၶႃႈ မၼ်းလီယူႇ။ ၵူၺ်းၼႃႇ ႁဝ်းၶႃႈၼႆႉ သမ်ႉဝႃႈမိူၼ်ၼင်ႇသြႃႇႁဝ်းၶဝ်လႄႈ ႁဝ်းၶႃႈၼႆႉ တွင်ႉတၼ်ၼင်ႇၶႃၶႃႈ ႁေဝႃႈ။ ဢၼ်ႁဵတ်းသဵင်ယၢင်ႇငႄႉငႄႉသေ လၢတ်ႈဢွၵ်ႇသူပ်းယူႇၸိူင်ႉၼႆၼႆႉ ပေႃးၼင်ႇၸဝ်ႈၵဝ်ႇၶိုၼ်း ၶူတ်ႉလုၵ်ႉၶူတ်ႉထၢင်ႁႃၸဝ်ႈၵဝ်ႇယူႇယဝ်ႉၼႆ တွင်းဝႆႉၼႃႇ။ ပေႃးႁူႉၸၵ်းလွင်ႈလုၵ်ႈၸၢႆးသထေး ဢၢႆႈပီႇယႃႉ ပဵၼ်ၵႂႃႇၼၼ်ႉတႄႉ သဵင်လၢတ်ႈၸိူင်ႉၼႆ မၼ်းဢမ်ႇလၢတ်ႈဢွၵ်ႇသူပ်းမၼ်းလႆႈသေ ၸွမ်းၼင်ႇၶိင်းၵူၼ်းၼိုင်ႈၵေႃႉ တေလႆႈတၢႆၵိူတ်ႇ တၢႆၵိူတ်ႇၶပ်ႉၶၢဝ်းၵႂႃႇ ၵွင်ပုမ်ႇပွတ်းလုၵ်ႈလူင်ႁႃး ပေႃးၼင်ႇလွႆဝူၺ်ႇပုင်ႇလႃႉတွင်ႇလူင်ၼၼ်ႉ ႁူႉတေဝႃႈတေလႆႈပဵၼ်ၼၼ်ယဝ်ႉလႄႈ ဢဝ်ၼႆႉၵႂႃႇၼႃႈ မုၼ်ႉမႄးၸႂ်ႁႃး ႁႂ်ႈပဵၼ်ၵူၼ်းလၵ်းလႅတ်းသေလႃႈ ဢၼ်ဝႃႈၼၼ်ႉ ႁဝ်းသြႃႇတွင်းပၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယူႇယဝ်ႉ။ ၵၢၼ်ၵိတ်ႉၸႃႉၸိူဝ်းဢၼ်ဢမ်ႇမီးၵျေးၸူးပုၼ်ႈႁႃးၸဝ်ႈၵဝ်ႇၼၼ်ႉ မၼ်းမီးၼမ်တႄႉၼမ်ဝႃႈ သမ်ႉပေႃးဢမ်ႇမီးတီႈလၢတ်ႈယဝ်ႉ။ လွင်ႈၵၢၼ်ပႅတ်ႈလၢႆလွင်ႈၸိူဝ်းၼႆႉ ပေႃးၵုမ်ႇမုင်ႉၸွမ်းမၼ်းယူႇၵေႃႈ မီးပုၼ်ႈႁႃးလူဝ်ႇၸူမ်ၸိၵ်းၵႂႃႇလၢႆလွင်ႈၵႂႃႇတိၵ်းတိၵ်းၵူၺ်းယဝ်ႉၼႆ တွင်းဝႆႉသေလႃႈ။ ပရိပေႃးတေႃး မၵ်ႉၵႃႇတိ ၵမ်ႇမတႃႇ ၼိဝႃႇရၼံ ဝႃႈ ဢၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မီးၵိတ်ႉၸႃႉၵၢၼ်ၼမ်ယူႇၼၼ်ႉ မၼ်းႁဵတ်းတပ်ႉလပ်ႉဢိုတ်းပႅတ်ႈ တၢင်းမၢၵ်ႈတၢင်းၽူဝ်ႇဝႆႉယူႇၵႂႃႇ တူၵ်းၵၢင်ၸႂ်ႁိုဝ်။ ၸွမ်းၼင်ႇၵၢၼ်ငၢၼ်းသုၵ်ႉသၵ်ႉယူႇ ၵိတ်ႉၸႃႉၼမ်ယူႇ ဢၼ်ဝႃႈၼၼ်ႉ ၼွၵ်ႈသေပုၼ်ႈႁႃးလႆႈတုၵ်ႉၶၼႆႉ တၢင်ႇလၢႆးဢမ်ႇမီးသင်ထႅင်ႈယဝ်ႉၼႃႇ။